ၼႆႉ ႁဝ်းတေႁႃတီႈၼွၼ်းၵမ်းၼႆႉ။ တီႈၸွတ်ႇလူတ်ႉ ႁဝ်းတေပႆၸွတ်ႇႁူင်းႁေႃ ယူႇတၢင်းၶႂႃမိုဝ်းၼႆႉၶႃႈၼႃႈ။ ပွႆးသမ်ႉယူႇတၢင်းတူၵ်းလွႆလုၵ်ႈၼၼ်ႉၶႃႈၼႆႉ ပွႆးသမ်ႉ ၶႄႇမႄႈထီးမၼ်းသေ ၵူၼ်းၵေႃႈတဵမ်ပူၼ်ႉၼမ်ႁႄႉၶႃႈၼေႃႈ။ ၵေႃႈယၢမ်းလဵဝ်ၶႃႈၵေႃႈမႃးႁွတ်ႈဝႆႉတီႈၼႆႈ လွႆတႆးလႅင်းၼႆႉၶႃႈၼေႃႈ။ လၢၼ်ႇထီႉပႅတ်ႇယဝ်ႉ တွၼ်ႈတႃႇဝၼ်း တဵၵ်းၶဝ်ႈမႃး ပဵၼ်လၢၼ်ႇၶဝ်ႈမၼ်းၸုတ်ႇ တီႈၶဝ်ႈလွႆတႆးလႅင်း ၸပ်းၸပ်းၵပ်းလွႆတႆးလႅင်းၵၼ်ယူႇၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ဢူၺ်းၵေႃႉသေ တင်းသဵင်ႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ တီႈၵူၼ်းတူၺ်းၶႃႈ တီႈၼႂ်းၸွင်ႈတႆးပႃးထဵဝ်ႈ တႆးဢွၼ်ႇလႄႇၼႆႉၶႃႈၼေႃႈ။ ဢေႃႈၶႃႈ ၶလိပ်ႉဝီႇတီႇဢူဝ်ႇဢၼ်ၼႆႉၼႆႉၶႃႈ တေႃႈဢူၺ်းၵေႃႉသေ ၶဝ်ၵႂႃႇလႄႇလွႆတႆးလႅင်းၼႆႉၶႃႈၼေႃႈ။ ၶဝ်ၵႂႃႇလွႆတႆးလႅင်း လုၵ်ႉတီႈမိူင်းၽၢင်ၵႂႃႇၼႆႉၼႆႉ တေၸႂ်ႉၶၢဝ်းယၢမ်းလၢႆၸူဝ်ႈမူင်းၼႆႉ ဢေႃႈၶႃႈ တူၺ်းၸွမ်းၵၼ်ၶႃႈ။ The leaves are falling. Summer's coming to an end again. The daylight's growing shorter. Baby, maybe we should go in. We could start a fire. It's just cold enough. It's the perfect time to fall in love. Cuddle me. ၼႆႉၵေႃႈမႃးႁွတ်ႈလၢၼ်ႇထီႉၼိုင်ႈၼႆႉၶႃႈၼေႃႈ။ လၢၼ်ႇ ၸႂ်ႈပႆ ယူႇတီႈ ၼွၼ်းၼၼ်ႉ ယႃႇၼတ်ႉပိူၼ်ႈဝႆႉၸဵင်းမႆႇ။ ပႆမႄႈႁွင်ႈသွၼ်ၶႃႈၽူမ်။ ပေႃးပႆထဵဝ်ႈၶႃႈ။ ၶႃႈ ၵႆလႄႈ လၢႆၸူဝ်ႈမူင်းဢႃႈ။ ไปเที่ยวกันคนเดียว ၶႃႈ ၼတ်ႉပိူၼ်ႈဝႆႉၸဵင်းမႆႇၶႃႈ လၢႆၵူၼ်းယူႇ။ ၶွပ်ႈၶုၼ်ၶႃႈ။ Tell me something else that I don't know. I just can't get enough. It's the perfect time to fall in love. Cozy walk in the park. I'll bring my guitar. ဢေႃႈၶႃႈ ယၢမ်းလဵဝ်ၵေႃႈ မႃးႁွတ်ႈဝႆႉတီႈ လၢၼ်ႇမႃႇဢူဝ်းၶႃႈၼေႃႈ၊ လၢၼ်ႇမႃႇဢူဝ်း။ Watch football. လၢၼ်ႇမႃႇဢူဝ်း တီႈၵဵင်းတၢဝ်းၶႃႈၼေႃႈ။ Yell at the TV when they miss a yard, and I don't know what I'm talking about, but I'll try and act all tough. It's the perfect time to fall in love. I'll bring my grandma's apple pie to your mama's house. Eat too much turkey, we'll just both pass out on her couch. တၢၼ်ႇၵၼ်ၼႆႉ မၼ်းတေတူတ်ႇၶႅမ်ႉဢိတ်းၶႃႈၼႃႇ။ တေၶူဝ်းၶွင်ဢဝ်မူတ်းဢႃႈ။ We're thankful for တႄႉၵေႃႈ မီးယၢင်ႇၽိတ်းၵူၼ်းမၢႆၶႃႈၼေႃႈ။ တိူၼ်းထၢင်တေႃႇၶႃႈၼႃႇ။ On our way out the door. It's the little things that all add up. ဢေႃႈၶႃႈ ယၢမ်းလဵဝ်ၵေႃႈ 5 မူင်း 19 ၼႃးထီး တိုၵ်ႉမႃးႁွတ်ႈမႄႈတႅင်ၶႃႈ။ တိုၵ်ႉမႃးႁွတ်ႈတီႈ သၢမ်ယႅၵ်ႈၶိူၼ်ႇမႆႈငတ်ႉၶႃႈၼေႃႈ။ ပူၼ်ႉၼႆႉၵႂႃႇၵေႃႈ တေၵႂႃႇတီႈၵၢၼ်ႇမႄႈမႃးလႆး လႄႈၵေႃႈ တေၵႂႃႇလဵဝ်ႉၶႂႃၼေႃႈ၊ လဵဝ်ႉၶႂႃၶဝ်ႈၵႂႃႇတီႈတူဝ်မိူင်းပၢႆးၶႃႈ။ တေႁွတ်ႈလၢၼ်ႇတႁၢၼ်ၼႃႇၶႃႈၼႃႇ၊ ၶဝ်ႈၶဵတ်ႇမႄႈႁွင်ႈသွၼ်ၼႃႇၶႃႈ။ 7 မူင်း 22။ လၢၼ်ႇတႁၢၼ်တၢင်းၼႃႈၼႆႉ လၢၼ်ႇတူတ်ႇမီးၼႃႈၼႆႉၶႃႈၼႃႇ။ ၵူႈပွၵ်ႈၼႆႉ ၵႃႈၼႆႉတႄႉ ၶဝ်တေ ၶႃႈၽူမ်။ ၵူႈပွၵ်ႈၼႃႇ ပေႃးမႃးတီႈလၢၼ်ႇၵႃႈၼႆႉၼေႃႈ ၽႂ်ၵေႃႈလႆႈတီႈၵဝ်ႇလႄႈ တႄႉလႅင်းၼႆႉ ပိူၼ်ႈၼႆႉမႃးတူတ်ႇၸႅတ်ႈၵႃႈၼႆႉၼႃႇ လူင်းထၢႆႇႁုပ်ႈၵူႈၵေႃႉၶႃႈၼႃႇ။ တႄႇဝႃႈ မိူဝ်ႈလဵဝ် ပေႃးၵႃႈႁိုဝ်ၶႃႈၵူၺ်းၼႃႇ ၼၼ်ႉ ပိူၼ်ႈပူၼ်ႉၶဝ်ႈၵႂႃႇတၢင်းၼႂ်းမူတ်းမူတ်းဢႃႈ ၶႃႈမၼ်း။ 7 မူင်း 53 ၶႃႈၼေႃႈ။ မႃးႁွတ်ႈတီႈၸႄႈဝဵင်းမိူင်းပၢႆးၶႃႈ။ တေလႆႈ 8 မူင်းၼႆၶႃႈၼေႃႈ။ 3 မူင်းၶိုင်ႈ 4 မူင်းၶိုင်ႈ 5 မူင်းၶိုင်ႈ 6 မူင်းၶိုင်ႈ 7 မူင်းၶိုင်ႈ ဢူဝ်း ပေႃးတေလႆႈ 5 ၸူဝ်ႈမူင်းဢေႃႈ တိုၵ်ႉႁွတ်ႈပၢႆးၵူၺ်းၶႃႈ။ မႃးၵိုတ်းၵိုတ်းၶႃႈၼေႃႈ။ ၼႆႉ ယၢမ်းလဵဝ်မႃးႁွတ်ႈဝႆႉယူႇတီႈၶူဝ်ၼေႃႈ တီႈၶူဝ်လဵၵ်းၼႆႉ။ မႃးႁွတ်ႈၶူဝ်လဵၵ်း ၶူဝ်ၵိုၵ်းပိုၼ်း ၸႄႈဝဵင်းမိူင်းပၢႆးၼႆႉၼႃႇၼေႃႈ။ ပေႃးႁွတ်ႈပၢႆးယဝ်ႉၵေႃႈ ၵိုတ်းပၢင်မၽႃးၶႃႈၼေႃႈ။ တေတိူဝ်းၼမ်ႉမၼ်းလူတ်ႉထႅင်ႈ ပၢင်မၽႃးထႅင်ႈၵမ်းၵႃႈ။ ၼႆႉၵေႃႈမီးၼႆႉ ဢူၺ်းၵေႃႉၶဝ် တီႈပႆႇလူတ်ႉယူၼ်ႉမႃးၼေႃႈ မၼ်းမႃးၵိုတ်းသိုဝ်ႉၵိၼ် တၢင်းၵိၼ်တၢင်းယႅပ်ႉ။ ၼႆႉမႃးလႆႈၵၼ်သွင်လမ်းၵေႃႈမၼ်း။ ပႆ။ ဢဝ်ၶဝ်ႈၼိုင်ႈ 10 ဝၢတ်ႇၶႃႈ။ ၼႆႉၶၢႆတိၼ်လႃႉ 10 ဝၢတ်ႇ။ ဢၼ်ၼႆႉ 10 ဝၢတ်ႇ ဢၼ်ၼႆႉ 15 ၶႃႈ။ ติดได้ยังไม่ได้ ဢဝ်သွင်ၸိၼ်ႉ။ ได้ค่ะ ไปไหนคะเนี่ย 30 บาท 9 မူင်း 6 ၼႃးထီးၶႃႈၼေႃႈ။ 9 မူင်း 6 ၼႃးထီး မႃးႁွတ်ႈဝႆႉတီႈပၢင်မၢၵ်ႇၽႃၶႃႈ ပၢင်မၢၵ်ႇၽႃ။ မႂ်းမီးလၢၼ်တူတ်ႇႁႅင်းလၢၼ်ယဝ်ႉ။ တီႈလၢၼ်တူတ်ႇ ၵွၼ်ႇထိုင်ပၢင်မၢၵ်ႇၽႃၶႃႈၼႃႇ ၼႆႉၼႃႇ။ တၢင်းယူတ်ႇ ၵမ်းပေႃးႁွတ်ႈတီႈပၢင်မၢၵ်ႇၽႃလႄႈ တေလႆႈတိူဝ်းၼမ်ႉမၼ်းတဵမ်ထင်ထႅင်ႈၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ႁဝ်းတေလႆႈၵႂႃႇယွၼ်းဢဝ်ဝႂ်ၶႂၢင်ႉ ၽၢၼ်ႇလၢၼ်ႇ တေၵႂႃႇလွႆတႆးလႅင်းၶႃႈၼေႃႈ။ ၵႂႃႇဢဝ်တီႈႁိူၼ်းၸဝ်ႈသိုၵ်းႁၢၼ်ၶဝ် ၵမ်းပေႃးႁွတ်ႈယဝ်ႉၶႃႈ။ ဢေႃႈ ၼႆၵႂႃႇ။ ပေႃးပဵၼ်မႃး ႁဝ်းလႆႈၶိုၼ်းလူႇမိူဝ်းၵူၺ်းဝႃႈ။ ၶႃႈ။ ขึ้นก่อนเลี้ยวไว้ ဢေႃႈၶႃႈ။ ၸေႇတၼႃႇၶႃႈၼေႃႈ ၼႆႉၼေႃႈ။ ไปแล้วที่ไหนนี่ พัทยาไปที่นี่อะ ยี่ห้อรถหนึ่ง ၼႆႉ လႆမႃးဝႆႉၼႆႉ ပေႃးဢမ်ႇမီးဝႂ်ၼႆႉၵေႃႈ ဢမ်ႇၵႂႃႇလႆႈၶႃႈၵူၺ်း။ ပေႃးလႆႈဝႂ်ၼႆႉမႃးၵေႃႈ ထၢႆႇဢေၵသၢၼ်သွင်ဝႂ်ၼေႃႈ မၼ်းတေလႆႈပၼ်ၼိုင်ႈလၢၼ်ၼိုင်ႈဝႂ်။ ပႆ တိူၼ်းတၢင်းတေႃႇ။ တိူမ်းၼမ်ႉမၼ်းထႅင်ႈယဝ်ႉၼႆႉ။ เต็มครับ 9 မူင်းၶိုင်ႈ တိူမ်းၼမ်ႉမၼ်းယဝ်ႉ ၵိၼ်ၶဝ်ႈၵမ်းၼိုင်ႈ တေဢဝ်ၼႆႉၵႂႃႇၼႆႉ ပေႃးထိုင်ၸႃႇပူဝ်းယဝ်ႉ တၢင်းတေယၢပ်ႇၶႃႈၼႃႈ။ ဢေႃႈၶႃႈ ယၢမ်းလဵဝ်ၶႃႈၵေႃႈ တိူမ်းၼမ်ႉမၼ်းလူတ်ႉ တိူမ်းၼမ်ႉမၼ်းၶူၼ်း ယင်းဢွၵ်ႇပၢင်ဢွၵ်ႇၽႃႈမႃးၶႃႈၼႃႈ။ ဢွၵ်ႇပၢင်ဢွၵ်ႇၽႃႈမႃး သေၵမ်းၵေႃႈ တေလႆႈၶိုၼ်ႈလွႆထႅင်ႈဢိတ်းၼိုင်ႈၼေႃႈ။ ပေႃးၶိုၼ်ႈလွႆလုၵ်ႈၼႆႉပူၼ်ႉၼေႃႈ ၵေႃႈတေထိုင်တၢင်းၽႄ ၶိုၼ်ႈလွႆတႆးလႅင်းၶႃႈၼႃႈ။ ၼႃႈၶႃႈ ပေႃးဝႃႈႁဝ်းပူၼ်ႉ ဢီႈသင်ၵေႃႈ ပၢင်မၢၵ်ႇၽႃႈမႃးၵေႃႈ တေမီးတၢင်းလဵဝ်ႉတၢင်းၼႃႈၼႆႉၶႃႈၼေႃႈ၊ တီႈၵၢင်ၵုင်းၼႆႉၶႃႈ။ จุดตรวจ 300 เมตร ၼႆႉၶႃႈၼႃႈ၊ မီးတၢင်းလဵဝ်ႉၶႂႃၶႃႈၼႃႈ။ ပေႃးႁဝ်းတူင်ႉၵႂႃႇ တေၵႂႃႇမႄႈႁွင်ႈသွၼ်ၶႃႈၼႃႈ၊ ႁဝ်းဢမ်ႇတူင်ႉၵႂႃႇၼေႃႈ၊ ႁဝ်းတေလဵဝ်ႉၵႂႃႇတၢင်းဝၢၼ်ႈပၢင်ၶၢမ်းၼႆႉၼေႃႈ၊ တၢင်း ၼႆႉ ၵၢင်ၵုင်းၼႆႉ တၢင်းၽႄၵေႃႈ ၽႄၶဝ်ႈပႆ ถนนหมายเลข 1226 นะครับ ပႅပ်ႇ တၢင်းပႆလၢၼ်ႉၵူၺ်တဵဝ်ၸႃႇပူဝ်ႇၵေႃႈ ပႆတၢင်းၼႆႉလႄႈၶရပ်ႉ။ ၼႆႉ ဝၢၼ်ႈပၢင်ၶၢမ်း 25 လူဝ်း။ ပေႃးတေဝၢၼ်ႈပၢင်ၶၢမ်းၵေႃႈ လႆႈတၢင်းၼႆႉ ယၢဝ်းၶႃႈၼႃႈ။ ဝၢၼ်ႈပၢင်ၶၢမ်းၼႆႉ တေပဵၼ်မူႇဝၢၼ်ႈၵူၼ်းထႆး ပဵၼ်မူႇဝၢၼ်ႈသုတ်းထၢႆႉၶႃႈ။ ไปไตรแลกไหมครับ อันนี้ไปไตรแลกไหมครับ ครับผม เดี๋ยวเอามอเตอร์ไซค์ไปจอดข้างหน้านะ อ๋อ จอดข้างในเนาะ จะได้ใกล้หน่อย ครับ ႁဝ်းမႃးႁွတ်ႈၼႆႉ 10 မူင်းၶိုင်ႈဢႃႈၼႃႈ၊ 10 မူင်း 20 ၼေႃႈ။ ယိုၼ်ႈဢေႇၵသၢၼ် ထမ်းထၢႆႇႁုပ်ႈထၢႆႇႁိူပ်ႈၼႆႉယဝ်ႉ ၵေႃႈၵႂႃႇႁႃႉ။ ဢၼ်ၼႆႉပဵၼ်လၢၼ်ႇၸႃႇပူဝ်ႇၶႃႈၼႃႈ၊ ဢၼ်ၼႆႉပဵၼ်ၶဵမ်ငွတ်ႈဢိၼ်ႇ ဢဝ်ၸိုဝ်ႈဢဝ်သဵင်ၵူႈၵေႃႉၼႃႈ။ တေႃႈၼႆႉၵႂႃႇၵေႃႈ ဢမ်ႇပေႃးၵႆၼႃႈ၊ ၵေႃႈၼႃႈဝႃႈ တေပႆထိုင်ၸွမ်းလၢၼ်ႇၼႆႉၼႃႈ၊ ပိူၼ်ႈၵေႃႈၶဵမ်ငွတ်ႈဢႃႈၼႃႈ။ ႁဝ်းၵႂႃႇၵေႃႈ ႁဝ်းၵႂႃႇလၢႆၵေႃႉၵေႃႈ မႃးတွင်းၶူပ်ႇၼၼ်ႉၼႃႈ။ ၸဝ်ႈဝႃႈ ၵႂႃႇႁႃႈၵေႃႉၵေႃႈ မႃးႁူၵ်းၵေႃႉၼႆႉယူႇ။ ပိူၼ်ႈထၢႆႇႁုပ်ႈပၼ် တင်းလူတ်ႉတင်းၵူၼ်း ထၢႆႇႁုပ်ႈၶႅမ်ႉၼႃႇၶႃႈ။ ၼႆႉၼႃႇ ဢဝ်တူၺ်းၼႂ်းၽႅၼ်ႇထီႇၼႃႇ ဝၢၼ်ႈပၢင်ၶၢမ်းၼေႃႈ ၽၢႆႇၶႂႃမိုဝ်းၼႆႉၵေႃႈ ပဵၼ်ၶဵတ်ႇတႆးႁဝ်းၶႃႈၼႃႇ၊ ၽၢႆႇသၢႆႉမိုဝ်းၵေႃႈ ပဵၼ်ၶဵတ်ႇထႆးၼႆၶႃႈၼေႃႈ။ လဵဝ်ၼႆႉ ၵႂႃႇၸွမ်းဝႃႈ လွႆတႆးလႅင်းၼႆႉၵေႃႈ တၢင်းသဵၼ်ႈၼႆႉၵေႃႈ တေပဵၼ်ယူႇၵိုင်ႇၵၢင်ၵၼ်တိၵ်းတိၵ်းၵၼ်ၼေႃႈ။ တပ်ႉပႃႉမႃးယူႇၶႂႃမိုဝ်းၶႃႈၼႆႉ ၼႆႉ ဝၢၼ်ႈပၢင်ၶၢမ်း 3 ၵီႇလူဝ်ႇၼႆႉ ၸၢႆးလႅၼ်ထႆးၽမႃႉ 7 ၵီႇလူဝ်ႇၼႆႉ ထႅင်ႈ 7 ၵီႇလူဝ်ႇၼႃႇ။ တႄႇၼႆႉၵႂႃႇထႅင်ႈ 7 ၵီႇလူဝ်ႇၼႆႉ ၽၢႆႇသၢႆႉမိုဝ်းၶႂႃမိုဝ်းၼႆႉ တေမီး ဝၢၼ်ႈမႆႉလၼ်ႈ။ ၶၢႆၵူၺ်ႇတဵဝ်လုင်းၼွႆႉ ဝၢၼ်ႈမႆႉလၢႆး တဵၼ်းတေလူင်းဢပၢင်ၶၢမ်းဝႆႉၼႃႇ ၶႂ်ႈဝႃႈၸၼ်ဝႆႉၶႃႈၼႆႉ လူင်း လူင်းၵႂႃႇၵၼ် ပေႃးတိုၵ်ႉၵေႃႈ ႁွတ်ႈဝၢၼ်ႈပၢင်ၶၢမ်း ဝၢၼ်ႈပၢင်ၶၢမ်းၵမ်းလဵဝ်ဝႃႈ။ တီႈပုၼ်ႉၼႆႉ ပဵၼ်ၸုတ်ႇၸူမ်းဝိဝ်း ပဵၼ်လႅင်ႇထွင်ႈထဵဝ်ႈယူႇၼႆႉ တၢင်းၼႃႈၼႆႉ ပႆႁဵတ်းတၢင်းဢၶႅမ်ႉၵၼ်လႃႇ ၼႆႉၼႃႇ။ ၸုတ်ႇၸူမ်းဝိဝ်း ၽူဝႅၵ်ႇမွၵ်ႇ ၸုတ်ႇၸူမ်းဝိဝ်း ၽူဝႅၵ်ႇမွၵ်ႇၶႃႈဢႃႈ။ တၢင်းသၢႆႉမိုဝ်း မႃးၵႆႉၶႃႈၼႃႇ။ ပေႃးႁွတ်ႈပၢင်ၶၢမ်းမႃး လႆႈမႄးမတ်ႉ ၼႆႉ 11 မူင်းလီလီၶႃႈ မႃးႁွတ်ႈတီႈဝၢၼ်ႈပၢင်ၶၢမ်းၼႆႉ။ ၼႆႉ ႁူင်းႁဵၼ်းဝၢၼ်ႈပၢင်ၶၢမ်း ဝၢၼ်ႈပၢင်ၶၢမ်း ယိၼ်းလီတွၼ်ႈႁပ်ႉ ၼႆၶႃႈဝႃႈၼႃႇ။ ၼႆႉ ပေႃးႁေႃၵေႃႈမႃးၸႃႉ ပိူၼ်ႈလူၺ်ႈမႃး မႃးၸွတ်ႇၶိဝ်းၵိၼ်ၵူၺ်ႇတဵဝ်ၶႃႈၼႃႇ။ လုၵ်ႈလၼၢတ်ႈၼမ်ၸႃႉလႃႈ။ ဢၼ်ၼႆႉၵေႃႈ ႁေႃႈ လႄႇတူၺ်းၵျွင်းၼႆႉဢိတ်း ၵျွင်းဝၢၼ်ႈပၢင်ၶၢမ်း။ ၼႆႉ မီးဢင်းၵိတ်ႉ ၾရင်ႇမႃးထၢႆႇ ဝတ်ႉပၢင်ၶၢမ်းၶိုၵ်ႉၼႃႇ။ ၼႆႉၶႃႈ ဢၼ်ၼႆႉ ဝတ်ႉဝၢၼ်ႈပၢင်ၶၢမ်းၶႃႈၼႃႇ။ ၵေႃႈၼႃႇ ၶေႃသဵၵ်ႉတူၺ်းလူတ်ႉဢိတ်းၼိုင်ႈ မၼ်းႁႂ်ႈမၼ်းၶိုၵ်ႉၼႆ မၼ်းၵေႃႈၼၼ်ႉၼႃႇ။ ၵႃႈၼႆႉၼႆႉ မိူဝ်ႈပီလဵဝ်မႃး ၵမ်းတၢင်းၼႆႉ ၵူၼ်းမႃးၼမ်ၼႃႇယဝ်ႉ လႆႈၸွတ်ႇလႆႈပႂ်ႉၵၼ် ၶိုၼ်ႈၵမ်းလမ်းၵမ်းလမ်းၶႃႈ ၼႂ်းၵုင်းၼႆႉ။ ဝႄႉၵၼ်ဢမ်ႇလႆႈဢေႃႈ တၢင်းၼႆႉ။ မိူဝ်ႈပဵၼ်တၢင်းလိၼ်ၼႆႉ တၼ်းႁိုဝ် ဢၼ်ၼႆႉပဵၼ်ႁဵတ်းၶွၼ်ႇၵရိတ်ႉပၼ်ၼေႃႈ။ ၼႆႉပဵၼ်သူၼ်ၼဵင်ႈၶႃႈၼႃႇ သၢႆႉမိုဝ်းၼႃႇ။ လူတ်ႉလဵင်ႉသူင်ႇမႃး ဢမ်ႇႁႅင်းၼႃႇ မႃးဢဝ်ၶိူင်ႈလပ်ႉပႆၸွမ်းၸိူဝ်းၼႆႉၼႃႇ လူတ်ႉယူၼ်ႉၵဵဝ်ႇထမ်ႇမတႃႇတႄႉ။ ပေႃးၶႂ်ႈမႃးသိဝ်းသိဝ်းၵေႃႈ မႃးတၢင်းၶီႈၾုၼ်ႇၼႆႉၶႃႈၼႃႇ သၢႆႉမိုဝ်းၼႃႇ။ ဝၢဝ်း ၼၼ်ႉၼႃႇ မႃးၾူၼ်မုၵ်ႉ။ ၵမ်းၼႆႉ ၾူၼ်မုၵ်ႉဢႃႈၶႃႈ တေလႆႈပဵၼ်ၽလင်ႇၵမ်းၼႆႉဢေႃႈၶႃႈ။ ဢမ်ႇမီးၽႂ် မႄႈႁဝ်းၵေႃႈလဵဝ် ႁဝ်းလူမ်ႉတေယူႇၼႆႉ မၼ်းတေလူမ်ႉၾူၼ်မုၵ်ႉၵႃႈၶႃႈၼႆႉ မၼ်းတေလူမ်ႉပိူဝ်ႉလူမ်ႉဢုင်ႇၼႃႇ။ လိူဝ်သေလူတ်ႉပေႃးႁႅင်းၼေႃႈ သေလဵင်ႉသူင်ႇႁႅင်းႁႅင်း မၼ်းထိုၵ်ႇၼႆၵေႃႈၼႆၼႃႇ။ မႃးသွင်ၵေႃႉ ၼမ်ႉၼၵ်း 60 ပၢႆၶိုၼ်ႈၵႂႃႇလႆႈ ၼဝ်ႈ ဢီးၼူဝ်း ယၢင်ႇလဵဝ်။ ဢၢဝ်ႈ မႃးၵေႃႈ ထိုၵ်ႇၼႆၼႃႇ လဵင်ႉမႃးဝႆးဝႆးၵေႃႈ ၵူၼ်းလူမ်ႉယၢင်ႇလဵဝ်ၵေႃႈ မိူၼ်ၼႆ မႃးၵေႃႉလဵဝ်ၵေႃႈလီ ယၢင်ႇပေႃးဢမ်ႇလူမ်ႉလႆႈၼႃႇ ၾူၼ်မုၵ်ႉပေႃးမီး ၼႆႉ ၵွပ်ႈၶိူဝ်းတႆးလႄႈ ၵွပ်ႈမိူင်းတႆးၼႆႉ သူႁဝ်းယၢပ်ႇၶၢၼ်ၸႂ်။ ၸိူဝ်းတႆးဝၢႆးႁၢႆႉ ၸိူဝ်းတႆးတူၵ်းၽၢၼ် ဢမ်ႇဢၢႆပိူၼ်ႈႁႃး တႆးလူင်ႁဝ်း။ ပုၼ်ႈပၢင်ဝၢၼ်ႈမိူင်း ယႃႇပၢႆႈပုၼ်ႈၽွၼ်း ၸိူဝ်းႁဝ်းၽွမ်ႉၵၼ်။ ဢိူဝ်ႈ ယွင်ႈၶိုၼ်းဢဝ်တႄႉၼၼ်ႉ။ ဢိူဝ်ႈ ဢိူဝ်ႈ ၵႂႃႇၼၼ်ႉဝႃႈ။ လူင်းမႃး ဢဝ်မႂ်ႇ ဢဝ်မႂ်ႇ။ ဝႃႈ ၼၼ်ႉ ၵေႃႈဝႃႈ ၵေႃႈမၼ်း တၢင်းပိူၼ်ႈဝႃႈ မီးၶီႈၾုၼ်ႇ ႁွင်ႈႁမ်ႉ သမ်ႉမႃးၶမ်ႁႅင်း။ ဢဝ် ၶိုၼ်ႈၼႃႇဝႃႈ။ ႁႄႇလူဝ်ႇ။ ဢိူဝ်ႈ ႁႄႇလူဝ်ႇ။ လူတ်ႉသုင်ၼမ်ၼႃၼၼ်ႉ လူတ်ႉၶႃသုင်ၼေႃႈ သွင်ၵူၼ်းၼႃႇ။ မၼ်းလူတ်ႉၶႃသုင်ဢႃႈ။ ဢေႃႈ ဝၢင်း ဝၢင်း။ ႁၢႆၸႂ်ဝႃႈ တၼ်းၵၢႆႇတၢႆတၢႆဢွင်ႇ လဵဝ်ၼႆႉ။ မၼ်းၵႆႉၵႅင်ႈဝႃႈ မၢၼ်ႈတၢင်းပိူၼ်ႈၼႆဝႃႇ၊ ပေႃးမီးၶီႈၾုၼ်ႇၼႆဝႃႇ၊ ပိူၼ်ႈသႅင်ႈဢဝ်မူတ်းဢွင်ႇ။ ၼႆႉ လႆႈၵေႃႈၸၼ်ဢႃႈၼႃႈ၊ လႆႈပႂ်ႉၶိုၼ်ႈငမ်းလမ်းၼႃႈ။ ဢူဝ်ႈ ဢဝ်သိၶရပ်ႉ။ ထိုင်လၢႆတႃႁႃၼေႃႈ။ ထီႉၸဵတ်း လၢၼ်ႇထီႉၸဵတ်း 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 ၶွင်မိူဝ်ႈၼႆႉယဝ်ႉ။ တီႈပိူၼ်ႈၸႅတ်ႈဢေၵသၢၼ်ၼႃႇ ဢၼ်ၼႆႉ လၢၼ်ႇထီႉသၢမ်ယဝ်ႉ။ တႄႇပေႃးလူမ်းတင်ႈတႄႇ တီႈမိူင်းၽၢင်မႃးတႄႉ လၢၼ်ႇထီႉၸဵတ်းယဝ်ႉၶႃႈၼႃႇ။ ၸဵတ်းလၢၼ်ႇ ၸဵတ်းၵိၵ်ႉၼႆႉၵေႃႈ ယင်းလႆႈၵိုတ်းထႅင်ႈၼႃႇ ပႆႇသဵင်ႈၶႃႈၼႃႇ။ လူတ်ႉၵေႃႈမီးဢႄး တင်ႈတႄႇပေႃးႁွတ်ႈလွႆတလႅင်းဝႃႈယဝ်ႉၼႆ။ CRF สิ่งที่ผมอยากได้ เร็วๆ แม่มคันที่สองครับ โอ้ย ความฝันเลยครับ คันนี้ တေထိုင်ယဝ်ႉ တေထိုင်ယဝ်ႉ လၢၼ်ႇသုတ်းထၢႆႉယဝ်ႉ လၢၼ်ႇသုတ်းထၢႆႉယဝ်ႉ ယူႇတၢင်းၼႃႈၼႆႉၵူၺ်းၶႃႈ။ တေသုတ်းသဵင်ႈယဝ်ႉ တေသုတ်းသဵင်ႈယဝ်ႉ။ ထႅင်ႈ 500 မဵတ်ႉၵေႃႈ ထိုင်ယဝ်ႉၼႆၶႃႈၼႃႇ။ ၼူၼ်ႉ ဢလၢမ်ႇတႆး ယူႇၼိူဝ်ပိူၼ်ႈၶႃႈၼႆႉ။ ဢၼ်တပ်ႉလႅၵ်ႈမၼ်း တီႈႁၼ်ယူႇလႅမ်လဵဝ်ၼႆႉ။ ဢဝ် คิวยาวเหยียดเลยครับ แจ้ตรวจด่านสุดท้าย ไปหน่อยค่ะ ၸွမ်းၸိူဝ်းၼႆႉတႄႉ မိူၼ်တၢင်းပႆႇပဵၼ်ၶွၼ်ႇၵရိတ်ႉၶႃႈၼႃႇ ပဵၼ်တၢင်းလိၼ်ၶႃႈၼႃႇ။ မိူဝ်ႈမႃးၵမ်းတၢင်းပဵၼ်တၢင်းလိၼ်ၶႃႈၼေႃႈ ၵႃႈၼႆႉၼေႃႈ။ ယဝ်ႉၵေႃႈ ၵိၵ်ႉၵေႃႈ တေမီးတၢင်းၼႂ်းၼႆႉၶႃႈၼႃႇ။ ဢၼ်ၼႆႉ ယၢဝ်းမၢင်ၼွၵ်ႈ ၵိၵ်ႉတေမီးၼႂ်းၼႆႉ ၵူႈပွၵ်ႈၼႃႇ။ ၼႆႉ ႁဝ်းတေႁႃတီႈၼွၼ်းၵမ်းၼႆႉ။ တီႈၸွတ်ႇလူတ်ႉ ႁဝ်းတေပႆၸွတ်ႇႁူင်းႁေႃ ယူႇတၢင်းၶႂႃမိုဝ်းၼႆႉၶႃႈၼႃႇ။ ပွႆးသမ်ႉယူႇတၢင်းတူၵ်းလွႆလုၵ်ႈၼၼ်ႉၶႃႈၼႆႉ ပွႆးသမ်ႉ ၶႄႇမႄႈထီးမၼ်းသေ ၵူၼ်းၵေႃႈ တေဢမ်ႇပေႃးၼမ်ႁေ ပီၼႆႉတႄႉ ပေႃးၵူၼ်းၼမ် မၼ်းၵိုင်ႉၵၢင်ႉၼႃႇၶႃႈၼေႃႈ။ ပေႃးထိုင်မႃးလိူၼ်ထီႉ 2 ဝၼ်းထီႉ 7 ၼႂ်းၵူႈပီၵူႈပီၵေႃႈ တေပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆၶႃႈၼေႃႈ။ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး။ ပေႃးပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆးၵေႃႈ တေဝူၼ်ႉထိုင်တီႈလွႆတႆးလႅင်းၼႆၶႃႈၼေႃႈ။ ၵေႃႈ ယၢမ်းလဵဝ် ၶႃႈၵေႃႈ မႃးႁွတ်ႈဝႆႉ တီႈၼႂ်းလွႆတႆးလႅင်းၼႆႉၶႃႈၼေႃႈ။ တိုၵ်ႉၶဝ်ႈမႃး ၼႆႉၶႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး တီႈလွႆတႆးလႅင်းၼႆႉၵေႃႈ တေၸတ်းႁဵတ်းသႂ်ႇ ဝၼ်းထီႉ 7 လိူၼ်ထီႉ 2 ၼေႃႈ။ ပီၼႆႉၵေႃႈ တူၵ်းပီ 2023 ၼႆႉၶႃႈ။ ၶူပ်ႇၶူပ်ႇ 76 ပီၼႆႉၶႃႈဝႃႈၼႃႇ။ မိူဝ်ႈပီ 2018 19 ၸမ်ၸိူဝ်းၼႆႉ လႆႈသႅင်ႇၶၢႆ တင်းၶၢႆတဵမ်ပိၵ်ႉၶႃႈၼႃႇ။ ၼႆႉ ပေႃးလဵဝ်ႈၵႂႃႇတၢင်းၼႆႉ တေၵႂႃႇတၢင်းပၢင်ပွႆးၶႃႈၼေႃႈ။ ၼႆႉၵေႃႈ ႁူင်းႁေႃၶႃႈၼေႃႈ ၼႆႉၼေႃႈ။ ႁူင်းႁေႃၸႂ်ႈၶႃႈ။ တၵ်ႉၵႃႇ တီႈပႆၸွတ်ႇလူတ်ႉ ႁူင်းႁေႃ။ တီႈႁူင်းႁေႃ။ ဢေႃႈ တီႈပႃႇမၢႆ 1 ဢႃႈ။ ဢေႃႈ မႅၼ်ႈၼႃႇ မႅၼ်ႈၼေႃႈ။ ႁူင်းႁေႃပၢၵ်ႇမၢႆ 1 ၼႆႉ။ ၵႂႃႇၵိုတ်းလူတ်ႉ ဢဝ်ၶူဝ်းၶွင်ဝႆႉၵွၼ်ႇၼႃႇ။ ၵူႈပွၵ်ႈ ၸမ်ၸိူဝ်းၼႆႉ တဵမ်ပိၵ်ႉ တဵမ်ပိၵ်ႉၶႃႈၼႃႇ။ ပိူၼ်ႈမႃးႁဵတ်းလွၵ်ႉ တီႈၸွတ်ႇဝႆႉၵႃး။ We were dancing till the sun came out bright yellow, holding hands like we didn't wanna say but couldn't let go. In a moment, our eyes met and our